မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပၢင်တိုၵ်းမီးတီႈလႂ်ၵေႃႈ ၵူၼ်းဝၢၼ်ႈၵူၼ်းမိူင်းပိုၼ်ႉတီႈတီႈၼၼ်ႉၼၼ်ႉ လႆႈထူပ်းၽေးတုမ်ႉယွၼ်ႈၵမ်းသိုဝ်ႈ ယွၼ်ႉပၢင်တိုၵ်းသေ လႆႈပၢႆႈလႆႈၼီ လႆႈၵၢတ်ႈၵၢၼ်ႁႆႈၵၢၼ်သူၼ် ၵၢၼ်ၾိင်ႈငႄႈၾိင်ႈထုင်း လုၵ်ႈဢွၼ်ႇၵေႃႈ လႆႈၵၢတ်ႈၵၢၼ်ႁဵၼ်း လိၵ်ႈလၢႆးပၢႆပေႇ။ ဝၢႆးလင်ပၢင်တိုၵ်းၵိုတ်းၵႂႃႇ သဵင်ၵွင်ႈယဵၼ်ၵႂႃႇယဝ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၼႆႉ ယင်းတိုၵ်ႉလႆႈသိုပ်ႇၶၢမ်ႇတၢမ်ႇၽေးမၢၵ်ႇမႅင်းၾင်လိၼ်ထႅင်ႈ လႆႈမၢတ်ႇၸဵပ်း သုမ်းၶႃၶႅၼ်တိၼ်မိုဝ်း သုမ်းၸၢတ်ႈပၢၼ် မၢင်ၵေႃႉလႆႈသုမ်းပႃးသၢႆၸႂ်ထႅင်ႈလူးၵွၼ်ႇ။ ၵၢၼ်မိူင်းၵၢၼ်သိုၵ်းယုင်ႈၵႃႈႁိုဝ်ၵေႃႈယဝ်ႉ တွၼ်ႈတႃႇၵူၼ်းမိူင်းသမ်ႉ တိုၼ်းလူဝ်ႇလႆႈႁႃၵိၼ်လဵင်ႉတွင်ႉယူႇလႄႈ တႃႇႁႂ်ႈယူႇလွတ်ႈၵႂႃႇၼႂ်းၵႄႈၽေးၶဵၼ်လူင်ၼႆႉသေ တႃႇႁႂ်ႈၵူၼ်းဝၢၼ်ႈတေလွတ်ႈၽေးမၢၵ်ႇမႅင်းၾင်လိၼ်ၼၼ်ႉ တေလႆႈယူႇၸိူင်ႉႁိုဝ် မၢၵ်ႇမႅင်းဢၼ်ပဵၼ်ၽေးတေႃႇၵူၼ်းမိူင်းၼႆႉမီးလၢႆသႅၼ်း တေလႆႈၾၢင်ႉတူဝ်ယူႇၵိၼ်ၵႂႃႇမႃးၸိူင်ႉႁိုဝ်ၼႆၼၼ်ႉ ၽူႈႁပ်ႉၵၢၼ်ၸိူဝ်ႉၸၢတ်ႈၼႂ်းၼႃႈလိၼ်သိုၵ်း ၼႂ်းၸိုင်ႈတႆးပွတ်းၸၢၼ်းၵေႃႉၼိုင်ႈ ပၼ်တၢင်းႁူႉပၼ်ၾၢင်ႉလၢတ်ႈဝႆႉၼင်ႇၼႆ။ ဢေႃႈ ၶႃႈၼႆႉ မၢၵ်ႇၼႆႉ မၼ်းတေမီးလၢႆမဵဝ်းၶႃႈၼေႃႈ။ ပေႃးဝႃႈ ပဵၼ်မၢၵ်ႇၶုၼ်ထူဝ်းဝႃႈသင် ၸိူဝ်းၼႆႉပဵၼ်မဵဝ်းၼိုင်ႈ။ ၵမ်းၼႆႉ မၼ်းၵုင်းၼေႃႈ ၶႃႈၼႆႉ ပဵၼ်မၢၵ်ႇၽႃႇ မၢၵ်ႇယဵပ်ႇ ၸိူဝ်းၼႆႉၶႃႈၼႃႇ။ ၵမ်းၼႆႉ တေပဵၼ်ၺႃးၸွမ်း ဢၼ် သဵၼ်ႈတၢင်းသၢႆတၢင်း တၢင်းၵႂႃႇသူၼ်ၶႃႈ တၢင်းၵႂႃႇႁႆႈၶႃႈ တၢင်းၵႂႃႇၼႃးၶႃႈ ၼၼ်ႉၵေႃႈ တၢင်းၵူၼ်းၵႂႃႇၵူၼ်းမႃး တၢင်းၼမ်ၶႃႈၼႆႉ မၼ်းၵေႃႈတေပဵၼ်ၺႃးၸိူင်ႉၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်လႃႇၼႆ မၢင်ၸိူဝ်းၵေႃႈ မၼ်းတေပဵၼ်မၢၵ်ႇၽႃႇၼႆႉ မၼ်းတေပဵၼ်ၸိုၵ်းဢဝ်ၶႃႈၼႄႇ ၼၼ်ႉၶႃႈၼႃႇ။ မီးမိူၼ်ၸိူင်ႉၼင်ႇ ပဵၼ်လုၵ်ႈၶႃႈ ၽၢင်ႁၢင်ႈ မၼ်းတေၵဵင်ႈဝႆႉဢီႈဢွတ်းဢွတ်းၸိူင်ႉၼၼ်ၵေႃႈ တေၸၢင်ႈမီး ၵမ်ႈၼမ်တေ မၢၵ်ႇၼႆႉ မၼ်းတေၸၢင်ႈၵၢင်ၸိူင်ႉၼၼ်လႄႈ ႁႂ်ႈပေႃးၵူၼ်းမိူင်းၶဝ် ၵေႃႈမႃးၶႃႈၼေႃႈ။ ၼိုင်ႈၼႆႉ ႁႂ်ႈၽၢင်ႉတူၺ်း ဢၢႆၶႃႈၼႄႇ။ ၼၼ်ႉၵေႃႈ မိူၼ်ၸိူင်ႉၼင်ႇ တေမီးႁၢင်ႈ ၸိုၵ်းမိတ်ႈၶႃႈၼႄႇ။ ၼၼ်ႉၵေႃႈ ၸိုၵ်းၶိူဝ်းၼႄႇ ၸိူင်ႉၼၼ်ၶႃႈ။ ၵမ်ႈၼမ်လႄႈ မၢၵ်ႇႁၢင်ႈမၢၵ်ႇၽႃႇၼႆႉ မၼ်းတေမီးၸွမ်း တၢင်းၵႂႃႇ တၢင်းႁၢမ်း ၸိူင်ႉၼၼ်ၶႃႈၼႃႇ။ ၶၢဝ်းၽူၼ်ၸိူင်ႉၼႆ ၶႅၼ်းၼႃႇၼၼ်ႉၶႃႈၼေႃႈ။ တင်းတူၼ်ႈမႆႉတူၼ်ႈယိူဝ်ႈႁႄႉ မၼ်းၵေႃႈၶႂ်ႈမိူၼ်ၵၼ်မူတ်း။ ယဝ်ႉၵေႃႈ ယုမ်ႉၵေႃႈသမ်ႉ ၶိုၼ်ႈမႃးထႅင်ႈႁႄႉၼႆ တင်းသၢႆၸိုၵ်းဢၼ်ပိူၼ်ႈႁဵတ်းဝႆႉမၢၵ်ႇၽႃႇၸိူဝ်းၼၼ်ႉၵေႃႈ မၼ်းၵေႃႈ လႆႈႁၼ်ၶႃႈၼေႃႈ။ မၢၵ်ႇၽႃႇၼႆႉ ပေႃးဝႃႈ ဢမ်ႇၸႂ်ႈၵူၼ်းသိုၵ်းၼႆတႄႉၵေႃႈ တေဢမ်ႇႁူႉတူၺ်းၼၼ်ႉၶႃႈၼေႃႈ။ မၼ်းတေမီးမိူၼ်ၸိူင်ႉၼင်ႇ လုၵ်ႉတီႈဝၢၼ်ႈလႄႈ တေၵႂႃႇႁႆႈၵႂႃႇသူၼ်ႁႃႉ ၼၼ်ႉၸွမ်းႁိမ်း လႅၼ်ႁႆႈလႅၼ်သူၼ် ၼၼ်ႉၵေႃႈ ၸွမ်းႁိမ်းၶေႃးဝၢၼ်ႈ ပေႃးၵႆဝၢၼ်ႈတီႈၼၼ်ႈ တေမီးၸုမ်းယိပ်းၵွင်ႈၵၢင်ႇႁႃႉ ၵွပ်ႈပိူဝ်ႈဝႃႈ လွင်ႈႁူမ်ႇလူမ်ႈပိူၼ်ႈၼၼ်ႉၶႃႈၼေႃႈ ပိူၼ်ႈၵေႃႈတေႁၢင်ႈတေၵၢင်ႈမၢၵ်ႇဝႆႉ ပေႃးဝႃႈ ဢၢပ်ႈမီးသၢႆသိုၵ်းၵႂႃႇၸိူင်ႉၼၼ်ၼႆႉ ပေႃးၸိူင်ႉၼၼ်ၼႆႉ သဵၼ်ႈတၢင်းဢၼ်ႁဝ်းယၢမ်ႈၵႂႃႇၼႆႉ ႁႂ်ႈတူၺ်းတူၺ်းသေၵႂႃႇၼၼ်ႉၶႃႈၼေႃႈ။ ပေႃးဝႃႈ သဵၼ်ႈတၢင်းႁဝ်းယၢမ်ႈၵႂႃႇမႃးၼႆႉၵေႃႈ တေပေႃးမီးပၼ်ႁႃႁင် ဝႃႈၵူၼ်းမိူင်းၶႃႈတင်းလၢႆၶႃႈၼေႃႈ ပေႃးဝႃႈၵႂႃႇၺႃးမၢၵ်ႇၼႆႉ သင်ၸိူဝ်ႉဝႃႈၺႃးၶႃဝႃႈ သင်ၸိူဝ်ႉၼႆၼႆၵေႃႈ ႁႂ်ႈမတ်ႉပႅတ်ႈ ယႃႇႁႂ်ႈလိူတ်ႈႁႂ်ႈလူင်းၼၼ်ႉၶႃႈၼႃႇ။ ထႅင်ႈဢၼ်ၼိုင်ႈၵေႃႈ သင်ၸိူဝ်ႉဝႃႈၺႃး ၸၢင်ႈလုၵ်ႉၸၢင်ႈပႆ ၸၢင်ႈၵႂႃႇတၢင်းလႂ်ၼႆၵေႃႈ ပေႃးဝႃႈလိူတ်ႈဢွၵ်ႇၼမ်ၸိူဝ်းၼႆႉ ဢၼ်တေလႆႈၽၢင်ႁႅင်းတႄႉ ယႃႇပေပၼ်ၵိၼ်ၼမ်ႉၼၼ်ႉၶႃႈၼေႃႈ။ ၵူၼ်းၺႃးမၢၵ်ႇ ၺႃးမၢတ်ႇသင်ၸိူဝ်းၼႆႉ လိူတ်ႈဢွၵ်ႇယၢဝ်းဢွၵ်ႇလႆႈ တွင်ႉမၼ်းၼမ်ႉၶဝ် ယႃႇပေလဵင်ႉၶႃႈ တေႃႇထိုင်ႁူင်းယႃၼၼ်ႉၶႃႈၼႃႇ။ ပေႃးဝႃႈလဵင်ႉၼမ်ႉၼႆႉ မၼ်းႁဵတ်းႁႂ်ႈ မၼ်းထိုင်လႆႈလိူတ်ႈၼၼ်ႉၶႃႈၼေႃႈ။ ထိုင်မီးၽၢင်ႁႅင်းႁႅင်းၼၼ်ႉၶႃႈ မၢင်ၸိူဝ်းတႄႉ ပေႃးဢမ်ႇႁူႉၼႆႉ တွင်ႉမၼ်းၼမ်ႉ မၼ်းလဵင်ႉၼမ်ႉၼႆႉတႄႉ မၼ်းၸၢင်ႈသုမ်းမႃးသၢၵ်ႈၵႂႃႇၵေႃႈ မၼ်းမီးတၢင်းၼမ်ၶႃႈ မီးၼၼ်ႉၶႃႈ။ ယၢမ်းလဵဝ် ၵူၼ်းမိူင်းပၢႆးၾၢႆၶုၼ် ၸိုင်ႈတႆးပွတ်းၸၢၼ်း ဢၼ်လႆႈပၢႆႈၽေးသိုၵ်းသိူဝ် ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈ လႄႈ ၸုမ်းသိုၵ်းၵႅတ်ႇၶႄၵူၼ်းမိူင်းယၢင်းလႅင် PDF ၼၼ်ႉ လႆႈပၢႆႈသွၼ်ႈယူႇၼႂ်းထိူၼ်ႇဝႆႉ ၵမ်ႈၽွင်ႈလႆႈပၢႆႈၵႂႃႇသွၼ်ႈဝႆႉတီႈႁိူၼ်းပီႈၼွင်ႉ ၼပ်ႉႁူဝ်လိူၼ်။ ယၢမ်းလဵဝ် သဵင်ၵွင်ႈယဵၼ်ဝႆႉလႄႈ ၵူၼ်းဝၢၼ်ႈၵမ်ႈၽွင်ႈ ၶႂ်ႈဢွၼ်ၵၼ်ပွၵ်ႈယူႇၶိုၼ်းႁိူၼ်းယေး။ ၵူၺ်းၵႃႈ သိုၵ်းတင်းသွင်ၾၢႆႇသမ်ႉ ယၢမ်ႈၶဝ်ႈတဝ်သွၼ်ႈယူႇၵႂႃႇမႃးတူင်ႉၼိုင်ၼႂ်းဝၢၼ်ႈသေ ႁၢင်ႈၵၢင်မၢၵ်ႇဝႆႉတေႃႇၵၼ်။ သင်ဝႃႈၵူၼ်းဝၢၼ်ႈပွၵ်ႈယူႇၶိုၼ်းၸိုင် တွၼ်ႈတႃႇႁူမ်ႇလူမ်ႈၸဝ်ႈၵဝ်ႇၼၼ်ႉ ဢမ်ႇၸၢင်ႈၵႂႃႇပိုင်ႈဢိင်ၸႂ်ယႂ်ႇၽႂ် ၸုမ်းသိုၵ်းလႂ်မႃးၽဵဝ်ႈပၼ်မၢၵ်ႇမႅင်းၾင်လိၼ်လႄႈ တူဝ်ၵူၼ်းဝၢၼ်ႈလႆႈၶဝ်ႈၽဵဝ်ႈႁင်းၵူၺ်းဝႃႈၼႆ။ ၵူၼ်းဝၢၼ်ႈၸလူင်ၸၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ရှိတယ် ကျွန်တော်တို့တောင်စလုံးမှာပဲ ကျွန်တော်တို့ရှာတယ် မိုင်းရော။ ႁဝ်းၶႃႈ ၵူၼ်းဝၢၼ်ႈၸလူင်ၸၢၼ်း ၶဝ်ႈၽဵဝ်ႈမၢၵ်ႇမႅင်းႁင်းၵူၺ်းၶႃႈဢေႃႈ။ 100 ကျော်လောက်ရတယ် 112 လုံး။ မၢၵ်ႇမႅင်းၵူႈသႅၼ်းသႅၼ်း လႆႈပဵၼ် 100 ပၢႆၶႃႈဢေႃႈ။ လႅပ်ႈတေမီးထႅင်ႈယူႇ တေသိုပ်ႇႁႃသေၽဵဝ်ႈထႅင်ႈ။ တၢင်ႇဝၼ်းၵေႃႈ တေၵႂႃႇၸွႆးႁႃၸွႆးၽဵဝ်ႈပၼ် ဢမ်ႇမီးၶိူင်ႈၸၢၵ်ႈၶိုတ်းၵၢပ်ႈၶႃႈလူး။ လႆႈဢဝ်သဵမ်ဢဝ်ၸေႃးသေ ပၢၵ်ႈတူၺ်းဢဝ်ၵမ်းလႄႈလႄႈၶႃႈဢေႃႈ။ ပေႃးၽဵဝ်ႈမၢၵ်ႇယဝ်ႉ လႅပ်ႈတမ်းၸႂ်လႆႈယဝ်ႉ ၸင်ႇၶဝ်ႈယူႇၼႂ်းဝၢၼ်ႈၶိုၼ်းၶႃႈၵႂႃႇ။ ၵဵဝ်ႇၵပ်းလွင်ႈၼႆႉ ၵူၼ်းဝၢၼ်ႈတေႁဵတ်းႁိုဝ် ၸၢင်ႈၼပ်ႉသွၼ်ႇႁူႉလႆႈဝႃႈ တီႈလႂ်မီးသင်၊ ပေႃးတူဝ်ထူပ်းမႃးတႄႉတႄႉ ထုၵ်ႇလီႁဵတ်းႁိုဝ်၊ ထုၵ်ႇလီငိူင်ႉဝႄႈၸိူင်ႉႁိုဝ်၊ ၸတ်းၵၢၼ်ၸိူင်ႉႁိုဝ်ၼႆၼၼ်ႉ ၵေႃႉသိုၵ်းၵေႃႉႁၢၼ် ၽူႈႁၵ်ႉၸိူဝ်ႉၸၢတ်ႈ ဢၼ်တူင်ႉၼိုင်ၼႂ်းၼႃႈလိၼ်သိုၵ်း ၼႂ်းၸိုင်ႈတႆးပွတ်းၸၢၼ်းၼၼ်ႉ သိုပ်ႇပၼ်ၾၢင်ႉဝႆႉထႅင်ႈၼင်ႇၼႆ။ ပေႃးဝႃႈ ယႃႇလွတ်ႈလႆႈ ဝေႈလွတ်ႈလႆႈယူႇ ၼႂ်းၵႄႈပၢင်တိုၵ်းသိုၵ်းသိူဝ်ၼႆႉ ယႃႇပေၵႂႃႇၸွမ်းသဵၼ်ႈတၢင်း ဢၼ်ပိူၼ်ႈဢမ်ႇပေႃးသူၵႂႃႇၼၼ်ႉၶႃႈၼႃႇ။ တေမီးၶႃႈၼေႃႈ ပေႃးဝႃႈၸမ်ဝၢၼ်ႈလႂ် ၸမ် သိုၵ်းတၢင်းလႂ်ၼႆၵေႃႈ ပိူၼ်ႈဝႃႈတေပွင်ႇၶႃႈၼေႃႈ သိုၵ်းပိူၼ်ႈမီးၵႃႈၼႆႈၵႃႈၼႆႈ သၢႆသိုၵ်းမီးတၢင်းၼႆႈတီႈၼႆႈၼႆ တၢင်းလႂ်တေၵႂႃႇလႆႈ ဢမ်ႇၵႂႃႇလႆႈၼႆၵေႃႈ တွင်ႈထၢမ် ၽူႈမီးပုၼ်ႈၽွၼ်းၶဝ်ၸိူဝ်းၼၼ်ႉၵေႃႈ တေလၢတ်ႈၼႄယူႇၼၼ်ႉၶႃႈၼႃႇ။ ထႅင်ႈဢၼ်ၼိုင်ႈၼႆႉ ႁဝ်းဝႃႈ ဢမ်ႇၸႂ်ႈမၢၵ်ႇဢၼ်ၵူၼ်းမိူင်းၵႂႃႇႁၼ် မၢၵ်ႇၽႃႇ မၢၵ်ႇသင်ၸိူဝ်းၼႆႉၶႃႈၼေႃႈ။ မၼ်းၸိူင်ႉၼင်ႇ မၢၵ်ႇဢၼ်တႅၵ်ႇ မၢၵ်ႇ RPG ဝႃႈ မၢၵ်ႇ 79 ဝႃႈ မၢၵ်ႇပွမ်း မၢၵ်ႇသင်ၸိူဝ်းၼႆႉ ဢၼ်ဢမ်ႇတႅၵ်ႇၼႆႉ ဢၼ်ယိုဝ်းႁႂ်ႈဢွၵ်ႇဢမ်ႇတႅၵ်ႇ ၵႂႃႇတူၵ်းၼႂ်းႁႆႈၼႂ်းသူၼ်ၸိူဝ်းၼႆႉၵေႃႈ မၢင်ၸိူဝ်းၵူၼ်းမိူင်းႁဝ်းၶႃႈ ဢမ်ႇႁူႉႁႄ ၵႂႃႇတဝ်ႈဢဝ်ႁႄၵေႃႈ ၵႂႃႇတွႆႇလဵၼ်ႈၸိူဝ်းၼႆႉၵေႃႈ တႅၵ်ႇၶိုၼ်းတႅၵ်ႇၶိုၼ်း ၼႂ်းၵႄႈ ၵူၼ်းတင်းၼမ်ၼႆႉၵေႃႈ တၢႆၵႂႃႇသွင်သၢမ်သီႇၵေႃႉၸိူဝ်းၼႆႉၵေႃႈ မၼ်းၵေႃႈမီးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၵ်ႇၼႆႉ ယႃႇပေဝႆႉမေႃမၢၵ်ႇႁႅင်းမၼ်းလႃႈ။ ၸိူဝ်းဝႃႈ ႁၼ်ဝႃႈ မၢၵ်ႇဢၼ်ဢမ်ႇတႅၵ်ႇၵေႃႈလီ ဢၼ်မၢၵ်ႇဢၼ်ႁၢင်ႈၵၢင်ၵေႃႈလီၼႆႉ ၶႅၼ်းတေႃႈ မၼ်းၸဝ်ႈၼႃႈဝႆႉၶႃႈၼေႃႈ။ သင်ၸိူဝ်ႉဝႃႈ တိတ်းတေႃႇတၢင်းမၼ်း ဢၼ်တေၸူးမၢၵ်ႇ ၶႅၼ်းတေႃႈ ႁဵတ်းမိၵ်ႈမၢႆ တႅပ်းမႆႉလူမ်ႉသႂ်ႇႁႃႉ ၶၢင်ႈတၢင်းႁႃႉ သင်ၸိူဝ်ႉၼႆ ႁႂ်ႈပဵၼ်မိၵ်ႈမၢႆသေ ဢၼ်ဝႃႈ ယႃႇပေၵႂႃႇသဵၼ်ႈတၢင်းၼႆႉၼၼ်ႉၶႃႈ။ ႁႂ်ႈၵူၼ်းတင်းၼမ် ပေႃးႁူႉဝႃႈ ဢေႃႈ သဵၼ်ႈတၢင်းၼႆႉ တေမီးသဵင်မဵဝ်းမဵဝ်း ၵွပ်ႈၼၼ်လႄႈ ၶိုၼ်းၽၼ်းဝႆႉ ယႃႇႁႂ်ႈၵႂႃႇၼၼ်ႉ မၼ်းၵေႃႈမီး။ သင်ၸိူဝ်ႉဝႃႈ ႁၼ်ၼႆၼႆၵေႃႈ ယႃႇပေၵႂႃႇတိုဝ်ႉ ယႃႇပေၵႂႃႇယိပ်းၼၼ်ႉၶႃႈၼေႃႈ။ ႁၼ်တီႈလႂ်ၵေႃႈ ၶႅၼ်းတေႃႈ ၶိုၼ်းပွင်ပၼ် မိူၼ်ၸိူင်ႉၼင်ႇ ၽူႈၵႄႇဝၢၼ်ႈႁႃႉ ၼၼ်ႉၵေႃႈ ၵူၼ်းဢိူင်ႇႁႃႉ ၼၼ်ႉၵေႃႈ ၽူႈမီးပုၼ်ႈၽွၼ်း ၸိူဝ်းၸမ်ၸိူဝ်းၼၼ်ႉႁႃႉ ၸိူဝ်းၼၼ်ႉၵေႃႈ ႁႂ်ႈၵႂႃႇၽဵဝ်ႈလၢင်ႉပၼ်ၼၼ်ႉၶႃႈ။ လႄႈ ပေႃးဝႃႈ ၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉတႄႉ သင်ၸိူဝ်ႉဝႃႈ မၢၵ်ႇၸိူဝ်းၼႆႉ တေလႆႈဢဝ်ၸိူင်ႉႁိုဝ် တေလႆႈၶိုၼ်းမီးၵႄႈၸိူင်ႉႁိုဝ် တေလႆႈၽဵဝ်ႈၸိူင်ႉႁိုဝ်ၼႆ ပိူၼ်ႈၵေႃႈ ပိူၼ်ႈႁူႉဝႆႉၶႃႈၼေႃႈ။ ပိူၼ်ႈၵေႃႈ မီးလွၵ်းလၢႆးမၼ်းၼႆ။ ဢၼ်ၼႆႉတႄႉ သင်ႇထုၵ်ႇသေပိူၼ်ႈၶဝ်။ ၼႂ်းမိူင်းတႆးၼႆႉ ပၢင်တိုၵ်းၼမ် ၸုမ်းယိပ်းၵွင်ႈၵၢင်ႇၵေႃႈၼမ် ၽေးမၢၵ်ႇမႅင်းၾင်လဵၼ်ၵေႃႈၼမ် ၸူဝ်ႈၸုမ်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ယိင်ႈၶႅၼ်းႁဵတ်းႁႂ်ႈၵူၼ်းဝၢၼ်ႈလႆႈထူပ်းၽေးၼၵ်းၼႃလိူဝ်ၵဝ်ႇ ၵူႈၸိူဝ်ႉၵူႈလွင်ႈ ႁႂ်ႈလွတ်ႈၽေးလွတ်ႈလၢၼ်ႇၵၼ် ၵူႈၵေႃႉၵူႈၵူၼ်းသေၵမ်း မႂ်ႇသုင်ၶႃႈ။